တၢင်းႁၵ်ႉၼႆႉ ႁႂ်ႈပဵၼ်ႁႅင်းၸႂ်ဢမ်ႇလႆႈႁႃႉ။ တၢင်းႁၵ်ႉၼႆႉ ႁႂ်ႈပဵၼ်ႁႅင်းဢီး တွၼ်ႈတႃႇတေၽႅဝ်ယိူင်းမၢႆႁဝ်းသွင်ၵေႃႉၼၼ်ႉ ဢမ်ႇလႆႈႁႃႉ။ ႁဵတ်းသင်လႄႈ တၢင်းႁၵ်ႉၼႆႉ တေလႆႈပဵၼ်လွင်ႈဢူၼ်ႈဢွၼ်ႇ၊ ႁဵတ်းသင်လႄႈ တၢင်းႁၵ်ႉၼႆႉ တေလႆႈပဵၼ်လွင်ႈဢမ်ႇတဵမ်ထူၼ်ႈ၊ ႁဵတ်းသင်လႄႈ တၢင်းႁၵ်ႉၼႆႉ တေလႆႈပဵၼ်လွင်ႈၸႂ်လဵၵ်ႉၸႂ်ၼွႆႉၼႆၵႂႃႇ။ တီႈတႄႉမၼ်းၵေႃႈၼေႃႈ တၢင်းႁၵ်ႉၼႆႉ ၶိုင်လီလႆႈပဵၼ်ႁႅင်းၸႂ်၊ ၶိုင်လီလႆႈပဵၼ်ဝႃႈ ႁဝ်းၽၢၼ်ၼႆသေတႃႉၵေႃႈယဝ်ႉၼႆ ႁဝ်းတေႁဵတ်းႁိုဝ်ႁဵတ်းႁႂ်ႈၼႃႈႁိူၼ်းႁဝ်းသွင်ၵေႃႉ ႁႂ်ႈမၼ်းပေႃးမူၼ်းလီၵႂႃႇၼၼ်ႉ၊ ႁဝ်းတေႁဵတ်းႁိုဝ် ႁႂ်ႈၽိင်ႈတိုဝ်းၵမ်ႁဝ်းလီ၊ ႁဝ်းတေႁဵတ်းႁိုဝ်ႁႂ်ႈၵၢၼ်မၢၵ်ႈမီးႁဝ်းၶိုၼ်ႈယႂ်ႇ၊ ႁဝ်းတေႁဵတ်းႁိုဝ်ႁဵတ်းႁႂ်ႈလွင်ႈၶိုၼ်ႈယႂ်ႇမႂ်ႇသုင် တူဝ်ႁဝ်းၼၼ်ႉ ႁႂ်ႈမၼ်းတိူဝ်းလီမႃးၼၼ်ႉၼႃႇၼေႃႈ။ မၢင်ၸိူဝ်းဝႃႈ ႁဝ်းႁၢင်ႈၸႃႉ ယူႇသူတေဢမ်ႇၶႂ်ႈၶဝ်ႈမႃးၼႂ်းၸၢတ်ႈပၢၼ်ႁဝ်း၊ ႁဝ်းဢမ်ႇမီးငိုၼ်းၼႃႇ ႁဝ်းပဵၼ်ၵူၼ်းၽၢၼ်ဝႆႉ ၵူဝ်သူဢမ်ႇႁတ်းၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼႆၼၼ်ႉၼႃႇၼေႃႈ ဝႃႈၸိူင်ႉၼၼ်ၼႃႇ။ ၵေႃႈႁဝ်းၶိုၼ်းမႄးတူၺ်းထႅင်ႈၽၢႆႇၼႆႉ ပေႃးသူမီးၸႂ်ၶႂ်ႈၶဝ်ႈမႃးၸူးၼႂ်းၸၢတ်ႈပၢၼ်ႁဝ်းတႄႉတႄႉၸိုင်ၼႆ ႁဝ်းတေဢၼ်ၶတ်းၸႂ်ႁႂ်ႈထိုင်တီႈလီလႆႈ။ ႁဝ်းသွင်ၵေႃႉႁူမ်ႈမိုဝ်းၵၼ်ၼႆ တေႃႇသူႈတၢင်းယၢပ်ႇၸွမ်းၵၼ်ၼႆ ပေႃးပဵၼ်ၸိူင်ႉၼၼ်လူး ၸွင်ႇတေပဵၼ်လႆႈၼႆၵေႃႈ တၢင်းဝူၼ်ႉၸိူင်ႉၼင်ႇၼၼ်။ ၵေႃႈၼႂ်းတႆးႁဝ်းၵမ်ႈၼမ်တႄႉၵေႃႈၼႆ ႁဝ်းဝူၼ်ႉဝႃႈ တၢင်းႁၵ်ႉၼႆႉ ပဵၼ်ဢၼ်ႁဝ်းလႆႈဢူၼ်ႈဢွၼ်ႇ၊ တၢင်းႁၵ်ႉၼႆႉ ပဵၼ်ဢၼ်ႁဝ်းလႆႈႁၼ်တူဝ်ႁဝ်းလဵၵ်ႉ ႁဝ်းဢမ်ႇမီးငိုၼ်း ႁဝ်းဢမ်ႇႁၢင်ႈလီ။ ၵူၺ်းၵႃႈဝႃႈ ၸဝ်ႈၵဝ်ႇၼၼ်ႉ ဢမ်ႇဢၢၼ်းၶတ်းၸႂ်ႁႂ်ႈၶိုၼ်ႈယႂ်ႇမႂ်ႇသုင်ႁႃႉၼႆၵႂႃႇ။ ပေႃးမွၵ်ႈဝူၼ်ႉမႃး ၸဝ်ႈၵဝ်ႇၽၢၼ်လႄႈ ၸဝ်ႈၵဝ်ႇႁၢင်ႈၸႃႉလႄႈ တေလူမ်ႉၸူမ်ၵၼ်ၼၼ်ႉ ဢမ်ႇလုၵ်ႉၵူၺ်းၸိုင်ၼႆ သမ်ႉတေဢဝ်မေးႁဵတ်းသင်ဢႃႈ သမ်ႉတေဢဝ်ၽူဝ်ႁဵတ်းသင်ဢႃႈၼႆၵႂႃႇ။ ၵူၺ်းၵႃႈဝႃႈ ႁဝ်းလုၵ်ႉတီႈၽၢၼ်ၼၼ်ႉၼႆၵေႃႈ တၢင်းႁၵ်ႉၼႆႉ ၶိုင်လီလႆႈပဵၼ် လွင်ႈႁူၺ်းၸၼ်ႁႂ်ႈၵႂႃႇတီႈသုင် လွင်ႈႁူၺ်းၸၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇၼေႃႈ။ ဢၼ်လုင်းမိၼ်းႁၼ်တႄႉၵေႃႈ ပဵၼ်ဢၼ်ၼႆႉ။ ၵေႃႈၼႂ်းတူင်ႇဝူင်းၵူၼ်းတႄႉၵေႃႈ ပဵၼ်ဝႆႉၸိူင်ႉၼၼ်ၼေႃႈ။ ပီႈၼွင်ႉၶဝ်လူး ႁၼ်ထိုင်ၸိူင်ႉႁိုဝ်။